မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ် ၶေႃႈသင်ႇၵႂၢမ်းသွၼ် တူၼ်ၶူးၵျေးၸူးသြႃႇၸဝ်ႈႁဝ်းၶႃႈ ၸဝ်ႈသြႃႇသုၶမ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ထတ်း ၼႆၼၼ်ႉသေ မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၼႂ်းသူဝ်ႇသျႄႇမီႇတီႇယႃႇႁဝ်းၶဝ် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ထတ်း ၶမ်းၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်ၾႆးသေထတ်း၊ ဢူၺ်းၵေႃႉၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်တၢင်းယၢပ်ႇၽိုတ်ႇသေထတ်း၊ တၢင်းႁၵ်ႉၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်လွင်ႈပွင်ႇၸႂ်သေထတ်း၊ ပီႈၼွင်ႉၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်ၶူဝ်းမွၼ်ႇဢမူၺ်ႇသေထတ်း၊ ၵေႃႉသိုဝ်ႈယူဝ်းဢမ်ႇသိုဝ်ႈယူဝ်းၼၼ်ႉ ဢဝ်ၼီႈသေထတ်း၊ ၵူၼ်းလီဢမ်ႇလီၼၼ်ႉ ဢဝ်လွင်ႈတိုဝ်းၵမ်သေထတ်း၊ တြႃးၸႅတ်ႈဢမ်ႇၸႅတ်ႈၼၼ်ႉ ဢဝ်မၵ်ႉၵၢင်ႇပႅတ်ႇပိူင်သေထတ်း ၼႆၶႃႈယဝ်ႉ။ ၼႆႉပဵၼ်ၶေႃႈသင်ႇၵႂၢမ်းသွၼ် တူၼ်ၶူးၵျေးၸူးသြႃႇၸဝ်ႈႁဝ်းၶႃႈ ၸဝ်ႈသြႃႇသုၶမ်း ပွတ်းဢွၼ်ႇတွၼ်ႈၼိုင်ႈၶႃႈဢေႃႈ။